ၶၢဝ်းယၢမ်းၼၼ်ႉ ၸၢႆးသိူဝ်းမၼ်းၵေႃႈ ၸင်ႇလႆႈတွင်ႈတၵ်ႉၵႂႃႇဝႃႈ ဢေႃႈ မႂ်ႇသုင်ၶႃႈ ပီႈၼၢင်းမေးဢိူဝ်ႈ။ ဢေႃႈ ဢမ်ႇၸႂ်ႈ ပီႈၼၢင်း ပီႈဢၢႆႈမေး မႂ်းယႃႇပေမႃးၸၢမ်ၵဝ် ၵဝ်တၼ်းၵႂႃႇပဵၼ်ပီႈဢၢႆႈမေးမႂ်းမိူဝ်ႈလႂ်။ ယၢမ်းၼၼ်ႉ ၼၢင်းသိူဝ်းမၼ်းၵေႃႈ ၸင်ႇလၢတ်ႈဝႃႈ ဢေႃႈ ၶႃႈလိုမ်းၵပ်းသိုပ်ႇၵႂႃႇ ၼႆႉပဵၼ်ၵေႃႉႁၵ်ႉၶႃႈဢေႃႈ ၼႆႉပီႈဢိူဝ်ႈ။ ၼႆႉသူ ၵေႃႉၼႆႉၵေႃႈ ပဵၼ်ပီႈၸၢႆးႁဝ်းဢိူဝ်ႈၼႆ။ ၸၢႆးသိူဝ်းမၼ်းၵေႃႈ တိုၵ်ႉဢၢင်ႈတေတွင်ႈတၵ်ႉ ပီႈဢၢႆႈၼၢင်းသိူဝ်းမၼ်းယူႇထႅင်ႈ တေလႆႈလႆႈၵမ်းၼႆႉဢႃႈ။ ယၢမ်းၼၼ်ႉ မၼ်းၸၢႆးၵေႃႈ ၸင်ႇဝူၼ်ႉယူႇဝႃႈ ႁိူဝ်ႉ ပီႈဢၢႆႈၵေႃႉႁၵ်ႉၶႃႈၼႆႉၵေႃႈ ဢမ်ႇလႆႈၵူၼ်းထမ်ႇမတႃႇလူင်ၼႆႉ တေႁိုဝ်ၼႆဝႃႈ။ လွင်ႈသူသွင်ၵေႃႉတေႁၵ်ႉၵၼ်ၼႆႉ ၵဝ်ဢမ်ႇႁၼ်ထိုင်ၸွမ်း။ ယၢမ်းၼၼ်ႉ ၼၢင်းသိူဝ်းမၼ်းၵေႃႈ ၼႅတ်ႈလႅၼ်ႈဢွၵ်ႇၶဝ်ႈမႃးႁႃပီႈဢၢႆႈၶဝ်သေဝႃႈ ပီႈႁဝ်း ယႃႇပေႁဵတ်းၸိူင်ႉၼႆၶႃႈလႄႈ။ ဢီႇၼွင်ႉ မႂ်းဢမ်ႇႁူႉႁိုဝ် ဝႃႈၶဝ်ပဵၼ်ၵူၼ်းၸိူင်ႉႁိုဝ်တႄႉတႄႉၼႆၼႃႇ။ ၵူၼ်းၸိူင်ႉၼႆ ၵဝ်ထူပ်းမႃးႁၼ်ၼမ်ၼႃႇယဝ်ႉ။ သူၶႂ်ႈလႆႈမေးၵူၼ်းဢၼ်ပဵၼ်သထေးၵူၺ်း တွင်းၸႂ်ႈႁိုဝ်။ မႃးၵဝ်ႉဢမူၺ်ႇငိုၼ်းၶမ်းၼွင်ႉယိင်းၵဝ်ၼႆႉ။ ပေႃးဝႃႈၵဝ်တိုၵ်ႉယူႇမီးဢသၢၵ်ႈယူႇၼႆ ယႃႇပေၵိူဝ်းလႃႈ ဝႃႈတေလႆႈၼွင်ႉယိင်းၵဝ်ၼႆၼၼ်ႉ။ ယၢမ်းၼၼ်ႉ ၼၢင်းသိူဝ်းမၼ်းၵေႃႈ ၼႅတ်ႈသပ်းလႅင်းၼႄပီႈဢၢႆႈၶဝ်ဝႃႈ ၸၢႆးသိူဝ်းမၼ်းၼၼ်ႉ ဢမ်ႇၸႂ်ႈၵူၼ်းမိူၼ်ၸိူင်ႉၼင်ႇပီႈဢၢႆႈၶဝ်ဝူၼ်ႉၼၼ်ႉၼႆယဝ်ႉ။ ပေႃးႁဵတ်းၸိူင်ႉႁိုဝ် ႁူႉလႄႈဝႃႈ ၶဝ်ဢမ်ႇၸႂ်ႈၵူၼ်းၸိူင်ႉၼၼ်ၼႃႇၼႆ။ မႂ်းတူၺ်းလူး ၵဝ်တူၺ်းၼႃႈတႃၵူၺ်းၵေႃႈ ပေႃးႁူႉလႄႈဝႃႈ မၼ်းပဵၼ်ၵူၼ်းၸိူင်ႉႁိုဝ်ၼႆၼၼ်ႉ။ ယွၵ်းယွၵ်းၶွင်ႁဵတ်းၼၼ်ႁေ ၶဝ်ၶႂ်ႈမႃးၵျေႃးၵိၼ်မႂ်းၵႄႈၼၼ်ႉ။ ယၢမ်းၼၼ်ႉ ၸၢႆးသိူဝ်းမၼ်းၵေႃႈ ၸင်ႇလၢတ်ႈဝႃႈ လၢတ်ႈၽိတ်းၵႂႃႇယဝ်ႉၶႃႈယဝ်ႉ ပီႈဢၢႆႈဢိူၺ်း၊ ၶႃႈဢမ်ႇတွၼ်ႉၵႂႃႇၵျေႃးၵိၼ်ငိုၼ်းၼွင်ႉယိင်းပီႈဢၢႆႈသေပွၵ်ႈၶႃႈၼႃႈ။ ၼၢင်းသိူဝ်းမၼ်းၵေႃႈ ၼႅတ်ႈလႅၼ်ႈဢွၵ်ႇၶဝ်ႈမႃးႁႃၶိုၼ်းၸၢႆးသိူဝ်းမၼ်းသေဝႃႈ ယဝ်ႉၶႃႈ ၶႃႈဢမ်ႇတွၼ်ႉၵျေႃးၵိၼ်ငိုၼ်းၶႃႈသေပွၵ်ႈၶႃႈ၊ မုၼ်းတူင်ႇၶႃႈတႄႉ မၢင်ပွၵ်ႈၶဝ်ၵႆႉၵျေႃးၵိၼ်ၶဝ်ဢေႃႈ။ ယၢမ်းၼၼ်ႉ ၸၢႆးသိူဝ်းမၼ်းၵေႃႈ ၸင်ႇဝႃႈ ဢေႃႈ တေမီးဢမူၺ်ႇငိုၼ်းၶမ်းၼမ်ၵႃႈႁိုဝ်ၵေႃႈယဝ်ႉ ၶႃႈတိုၼ်းဢမ်ႇၶႂ်ႈလႆႈလႃးလႃး ပဵၼ်ၵူၼ်းလီတႄႉဝႃႈ။ ၵူၺ်းၵႃႈ ၽူႈၸၢႆးၵေႃႉပဵၼ်ပီႈဢၢႆႈၼၢင်းသိူဝ်းမၼ်းၵေႃႈ ဢမ်ႇပႆႇယွမ်းႁပ်ႉၸၢႆးသိူဝ်းမၼ်းလႃးလႃး။ ၼၢင်းသိူဝ်းမၼ်း ၸင်ႇလၢတ်ႈၶိုၼ်ႈမႃးဝႃႈ ဢမ်ႇလႆႈလႃးလႃးလွင်ႈၼႆႉ ယႃႇပေမႃးသုၵ်ႉယုင်ႈၸုမ်းလွင်ႈတၢင်းႁၵ်ႉၶႃႈလူးဢႃႈ။ ၶႃႈတေယူႇၸွမ်းၶဝ်ၵူၺ်းၶႃႈၼႃႈ၊ သမ်ႉဝႃႈၶဝ်မီးသင်ၵေႃႈယဝ်ႉ ၶႃႈတိုၼ်းႁၵ်ႉၶဝ်လႆႈယူႇၶႃႈ ၼႆယူႇ။ ၸိူင်ႉႁိုဝ်ၵေႃႈယဝ်ႉ ၼၢင်းသိူဝ်းမၼ်းၵေႃႈ တိုၼ်းဢမ်ႇၶႂ်ႈၽၢတ်ႇၸၢႆးသိူဝ်းမၼ်းလႃးလႃး ၼႆဝႃႈၼၼ်။ လူဝ်ႇသူၼႆႉ ႁၵ်ႉႁဝ်းတႄႉၼေႃႈ။ ဢၢႆႈပီႈဢၢႆႈမၼ်းၵေႃႈ မိူဝ်ႈလႆႈႁၼ်ၸိူင်ႉၼၼ်ယဝ်ႉ ၸင်ႇလၢတ်ႈၶိုၼ်ႈမႃးဝႃႈ ဢိူဝ်ႈ လီဢိူဝ်ႈ ပေႃးသူဢၢႆႈဢၼ်ဢဝ်ၵၼ်တႄႉၵေႃႈ တေလႆႈၶၢမ်ႈပူၼ်ႉၶေႃႈထတ်းသၢင်ၵဝ်သေၵွၼ်ႇ။ ၸွင်ႇမႂ်းတေႁတ်းတႃႉ ၶေႃႈၵႂၢမ်းတႃႉၵဝ်ၼႆႉ။ ယၢမ်းၼၼ်ႉ ၸၢႆးသိူဝ်းမၼ်းၵေႃႈ ၸင်ႇလၢတ်ႈဝႃႈ တိုၼ်းလႆႈယူႇယဝ်ႉ၊ ပေႃးသူဢဝ်ၼွင်ႉယိင်းသူဢၢပ်ႈပၼ်ၶႃႈၼႆတႄႉ ႁဵတ်းႁိုဝ်ၵေႃႈ တိုၼ်းလႆႈယဝ်ႉ။ တေလႆႈယူႇၸွမ်းၼွင်ႉယိင်းသူၼၼ်ႉ ၶႃႈတိုၼ်းၽွမ်ႉယူႇယဝ်ႉ။ ဢေႃႈ လီဢိူဝ်ႈ ပေႃးၸိူင်ႉၼၼ်ၵေႃႈ မႂ်းယွမ်းႁပ်ႉဢဝ်ၵူၺ်း မိူဝ်ႈလဵဝ်မႂ်းၵူၺ်းၼႃႈ။ သေ ၶဝ်ၵေႃႈ ၸင်ႇလႆႈမႃးၶေႉၶဵင်ႇၵၼ် ၶေႃႈထတ်းသၢင် ပီႈဢၢႆႈၼၢင်းသိူဝ်းမၼ်းၼၼ်ႉၵေႃႈ ၶွၼ်ႈတၢင်းသုတ်းယူႇယဝ်ႉ။ ပေႃးဝႃႈပီႈႁဝ်းယဝ်ႉ ၼွင်ႉယိင်းပီႈဢၢႆႈႁဝ်းၼႆႉ တေထုၵ်ႇၺႃးဢၢႆႈၽူႈၸၢႆးၵူၼ်းၽၢၼ်ၼႆႉ မႃးယွၵ်ႇလႅၼ်ၵိၼ်ၼႄႇ။ ပေႃးဝႃႈတေၶႂ်ႈလႆႈၼွင်ႉသၢဝ်ၵဝ်ၼႆၵေႃႈ တိုၼ်းတေၶၢမ်ႈပူၼ်ႉၵဝ်သေၵွၼ်ႇၵႂႃႇ။ ယၢမ်းၼၼ်ႉ ၽူႈယိင်းၵေႃႉၼႆႉၵေႃႈ ၸင်ႇလၢတ်ႈယူႇတီႈၼႂ်းၸႂ်မၼ်းဝႃႈ ပွၵ်ႈၼႆႉတႄႉ သူတေႁိုဝ်ထႅင်ႈဢႄႈ ၵဝ်ၶႂ်ႈႁူႉတႄႉဝႃႈ တေႁႂ်ႈၶႃႈႁဵတ်းဢီႈသင်ၶႃႈလႃႇၼႆႉ။ သွင်ၶေႃႈတေလႆႈၶေႉၶဵင်ႇၵၼ်ၼၼ်ႉၼႃႇ။ ၸၢႆးသိူဝ်းမၼ်းၸင်ႇထၢမ်ဝႃႈ ပေႃးဝႃႈၶႃႈပႄႉသူၼႆ သူတေဢမ်ႇႁႄႉႁၢမ်ႈလွင်ႈဢၼ်ႁဝ်းႁၵ်ႉၵၼ်တင်းၼွင်ႉယိင်းသူၼႃႇ။ ယၢမ်းၼၼ်ႉ ၽူႈယိင်းၵေႃႉၼၼ်ႉၵေႃႈ ၸင်ႇလႆႈလၢတ်ႈၶိုၼ်ႈမႃးဝႃႈ ၵူၼ်းၸိူင်ႉၼင်ႇသူၼႆႉႁႃႉ တေပႄႉၶဝ်လႆႈၼႆၼၼ်ႉ ၶဝ်ၼႆႉပဵၼ်ၵူၼ်းဢၼ်ၵတ်ႉၶႅၼ်ႇသေပိူၼ်ႈ ယၢမ်ႈလႆႈသူးထီႉၼိုင်ႈမႃးယဝ်ႉၼႃႇ။ ပေႃးတေမႃးတႅၵ်ႈၼိူင်းၵၼ်တင်းသူၼႆတႄႉ ၵႆၵၼ်ပေႉၸႂ်ဝႃႈ။ ၸၢႆးသိူဝ်းမၼ်းၵေႃႈ ၶၢၼ်ႉႁႃၼႃႈၶဝ်သွင်ၵေႃႉၼႆႉသေ လၢတ်ႈၶိုၼ်ႈမႃးဝႃႈ တီႈလႂ်ၵေႃႈ ၵဝ်ၺႃးသူသွင်တူဝ်ၼႆႉ တႄႉတႄႉၼႆမႃး။ မီးၵၢၼ်သင်ၵေႃႈ ၵႂႃႇယူႇတၢင်ႇတီႈႁေလူးဢႃႈ။ ၼၢင်းသိူဝ်းမၼ်း ၸင်ႇလၢတ်ႈၶိုၼ်ႈမႃးဝႃႈ ႁဝ်းဢမ်ႇၸႂ်ႈဝႃႈ ၵူၼ်းလႆႈထီႉၼိုင်ႈ၊ ႁဝ်းပဵၼ်ၵူၼ်းလႆႈထီႉသွင်ၶႃႈၼၼ်ႉၼိုင်ႈၵူၺ်းၼႆယူႇ။ တႄႉမၼ်း မိူဝ်ႈၽွင်းဢၼ်ပီႈဢၢႆႈၼၢင်းသိူဝ်းမၼ်း ၶေႉၶဵင်ႇၵၼ်တင်းၵူၼ်းဢၼ်လႆႈထီႉၼိုင်ႈၼၼ်ႉ ၵူၼ်းဢၼ်လႆႈထီႉၼိုင်ႈၼၼ်ႉတႄႉၵေႃႈ ဢမ်ႇၸႂ်ႈၽႂ်ၼင်ႇၵဝ်ႇ ပဵၼ်ၸၢႆးသိူဝ်းမၼ်းၼၼ်ႉၵူၺ်း။ ၵူၺ်းၵႃႈဝႃႈ ၽွင်းယၢမ်းၼၼ်ႉ ယွၼ်ႉပိူဝ်ႈၶဝ်သႂ်ႇၼႃႈၵၢပ်ႇဝႆႉလႄႈ ဢမ်ႇလႆႈႁၼ်ၼႃႈၵၼ်။ ၼၼ်ႉတႄႉၵေႃႈ ပီႈဢၢႆႈၼၢင်းသိူဝ်းမၼ်း လႆႈသုမ်းၵၼ်ႉၸၢႆးသိူဝ်းမၼ်းၵႂႃႇယူႇယဝ်ႉ။ မိူဝ်ႈဢၼ်ၶဝ်ႁတ်းသူးၼၼ်ႉ သမ်ႉတၼ်းလီႁၼ်ၼႃႈၵၼ်။ ၽွင်းယၢမ်းၼၼ်ႉ ၸၢႆးသိူဝ်းမၼ်း ဢၼ်လႆႈထီႉၼိုင်ႈၼၼ်ႉ သမ်ႉဢမ်ႇမႃးႁပ်ႉလႄႈ တႃႇပီႈဢၢႆႈၼၢင်းသိူဝ်းမၼ်းၵေႃႈ ဢမ်ႇလႆႈႁၼ်ၼႃႈၵူၼ်းဢၼ်လႆႈထီႉၼိုင်ႈၼၼ်ႉယူႇယဝ်ႉ။ သင်ဢမ်ႇၸႂ်ႈၸိူင်ႉၼၼ်ၼႆ တေႁူႉၸၵ်းဝႃႈ ၵူၼ်းၵေႃႉၼၼ်ႉၵေႃႈ တေပဵၼ်ၸၢႆးသိူဝ်းမၼ်းၼၼ်ႉၵူၺ်း။ ယၢမ်းၼၼ်ႉ မၼ်းၵေႃႈ ၸင်ႇလၢတ်ႈတီႈၸၢႆးသိူဝ်းမၼ်းဝႃႈ ၸွမ်းလူၺ်ႈႁဝ်းပဵၼ်ၵူၼ်းၸၢႆးၵေႃႉၼိုင်ႈၼႆ သူတေလႆႈမီးလွင်ႈတၢင်းၵတ်ႉၶႅၼ်ႇ ႁႄႉၵင်ႈပၼ်ၼွင်ႉသၢဝ်ႁဝ်းၼႃႇ။ ပေႃးသူဢမ်ႇႁတ်းၶေႉၶဵင်ႇၼႆၵေႃႈ သူယွမ်းၵၢၼ်ႉမိူဝ်ႈလဵဝ်ၼႆႉယဝ်ႉလႃႈ။ ယၢမ်းၼၼ်ႉ ၸၢႆးသိူဝ်းမၼ်းၵေႃႈ ၸင်ႇလႆႈယိပ်းဢဝ်လၢပ်ႇၼၼ်ႉသေ လၢတ်ႈၶိုၼ်ႈမႃးဝႃႈ ၵူၼ်းၸိူင်ႉၼင်ႇႁဝ်းၼႆႉ တေယွမ်းၵၢၼ်ႉငၢႆႈငၢႆႈၼႆၼၼ်ႉ။ ဢဝ် ဢၼ်ၼႆႉ ၽၢတ်ႇၺႃးပႃးမိုဝ်းၵႂႃႇမူတ်းၵေႃႈ ဢူဝ်ႈ